ၶေႃႈၵႂၢမ်းဢၼ်လႆႈလၢႆႉသႂ်ႇပၼ် ထွမ်ႇမတ်ႉ ဢႅတ်ႉတီႇသၼ်ႇ ၽူႈၶူင်သၢင်ႈလွတ်ႇၾႆး။ မီးဝၼ်းၼိုင်ႈ ထွမ်ႇမတ်ႉ ဢႅတ်ႉတီႇသၼ်ႇ တိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ ၶူးမၼ်းတႅမ်ႈလိၵ်ႈသေ ႁႂ်ႈမၼ်းၸၢႆးဢဝ်မႃးပၼ်မႄႈမၼ်း လႄႈလၢတ်ႈဝႃႈ မႄႈၵဝ်ႉလဵဝ်ဢၼ်မီးသုၼ်ႇတိုဝ်ႉတၢင်းတႃႇတေပိုတ်ႇဢၢၼ်ႇၼၼ်ႉ လႄႈဢဝ်ၸေႈၼၼ်ႉယိုၼ်ႈပၼ်မႄႈမၼ်းၸၢႆး ယဝ်ႉၵေႃႈထၢမ်ဝႃႈ ၶူးတႅမ်ႈဝႃႈႁိုဝ်ၽွင်ႈမႄႈၼႆ။ ၽွင်းၼၼ်ႉ မႄႈမၼ်းၸၢႆးၵေႃႈ ၵိုင်ႉၵၢင်ႉမီးၼမ်ႉတႃ ယိုင်ႈႁူၺ်ႇသေ လႆဢွၵ်ႇမႃး ယဝ်ႉၵေႃႈလူလိၵ်ႈၼၼ်ႉၵႂႃႇယူႇ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ လုၵ်ႈၸၢႆးသူပဵၼ်ၵူၼ်းၵတ်ႉၶႅၼ်ႇလႅတ်းၽၢႆၼႃႇ လႄႈႁူင်းႁဵၼ်းႁဝ်းလဵၵ်ႉၼႃႇ တွၼ်ႈတႃႇမၼ်းၸၢႆး ယဝ်ႉၵေႃႈဢမ်ႇမီးၶူးၵေႃႉလႂ်ဢၼ်မီးၼမ်ႉၵတ်ႉပဵင်းပေႃး တွၼ်ႈတႃႇတေသွၼ်ပၼ်မၼ်းၸၢႆးလႆႈ။ ၶႅၼ်းတေႃႈသူသွၼ်ပၼ်မၼ်းၸၢႆးလူၺ်ႈတူဝ်ၸဝ်ႈၵဝ်ႇသူလႃႈ။ တႄႇဢဝ်ၼၼ်ႉမႃး မႄႈမၼ်းၸၢႆးၵေႃႈလႆႈသွၼ်မၼ်းတီႈႁိူၼ်းလူၺ်ႈတူဝ်ၸဝ်ႈၵဝ်ႇမႃးတႃႇသေႇ တေႃႇမၼ်းၼၢင်းပေႃးလူႉသဵင်ႈၵႂႃႇ။ ဝၢႆးသေၼၼ်ႉ 1 ပီ မၼ်းၸၢႆးလႆႈႁဵၼ်းပဵၼ်ၽူႈၶူင်သၢင်ႈၵတ်ႉၶႅၼ်ႇၵေႃႉၼိုင်ႈၼႂ်းပၢၼ်ၼၼ်ႉ။ ဝၼ်းၼိုင်ႈ ထွမ်ႇမတ်ႉ ဢႅတ်ႉတီႇသၼ်ႇ လႆႈၶူၼ်ႉသွၵ်ႈႁႃၶူဝ်းၶွင် လႄႈလႆႈထူပ်းႁၼ်ၸေႈ ဢၼ်မႄႈမၼ်းၸၢႆးလူဢၢၼ်ႇပၼ်မၼ်းၸၢႆးမိူဝ်ႈၵေႃႉလဵၵ်ႉၼၼ်ႉ။ မၼ်းၸၢႆးၸင်ႇလႆႈပိုတ်ႇဢၢၼ်ႇ တီႈတႄႉမၼ်း ၼႂ်းၸေႈၼၼ်ႉ ၶူးတႅမ်ႈဝႃႈ လုၵ်ႈသူပဵၼ်ၵူၼ်းပိင်ႇၺႃႇထိုင်ၼိုၵ်းၼႃႇ ႁဝ်းဢမ်ႇၸၢင်ႈသွၼ်ပၼ်မၼ်းၸၢႆးလႆႈ လႄႈဢမ်ႇၸၢင်ႈပၼ်မၼ်းၸၢႆးသိုပ်ႇၶဝ်ႈႁဵၼ်းၵႂႃႇထႅင်ႈယဝ်ႉၼႆ။ ၼၼ်ႉပွင်ႇဝႃႈ ထွမ်ႇမတ်ႉ ဢႅတ်ႉတီႇသၼ်ႇ ၺႃးလိုပ်ႈဢွၵ်ႇႁူင်းႁဵၼ်း။ ထွမ်ႇမတ်ႉ ဢႅတ်ႉတီႇသၼ်ႇ လႆႈႁူႉလွင်ႈတႄႉမၼ်းလႄႈ လႆႈတႅမ်ႈလူင်းဝႆႉၼႂ်းပပ်ႉမၢႆတွင်းမၼ်းၸၢႆးဝႃႈ ထွမ်ႇမတ်ႉ ဢႅတ်ႉတီႇသၼ်ႇ ပဵၼ်လုၵ်ႈဢွၼ်ႇ ပိင်ႇၺႃႇထိုင်ၼိုၵ်းၼႃႇ။ မႄႈမၼ်းၸၢႆးၼႆႉယဝ်ႉ ပဵၼ်ၵေႃႉဢၼ်လႅၵ်ႈလၢႆႈၸၢတ်ႈပၢၼ်မၼ်းၸၢႆး တေႃႇပေႃးပဵၼ်မႃးၽူႈၶူင်သၢင်ႈၵတ်ႉၶႅၼ်ႇ လွတ်ႇၾႆးၾႃႉဢၼ်ႁဝ်းလႆႈၸႂ်ႉၵၼ်ယူႇၵူႈဝၼ်းၼႆႉၶႃႈယဝ်ႉ။ ၶေႃႈၵႂၢမ်းၶေႃႈလဵဝ် ၸၢင်ႈပဵၼ်ႁႅင်းၸႂ်လႅၵ်ႈလၢႆႈ ၸၢတ်ႈပၢၼ်ၵူၼ်းႁဝ်းလႆႈ။ ပဵၵ်ႉသမ်ႉဝႃႈ ဝၼ်းမိူဝ်ႈၼႆႉ ၸၢတ်ႈပၢၼ်သူ ဢမ်ႇပႆႇႁၢၼ်ႉၸႂ် မိူၼ်ၼင်ႇဢၼ်သူဝူၼ်ႉဝႆႉၼၼ်ႉသေတႃႉ လႄႈႁႂ်ႈသိုပ်ႇလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ သူတေဢွင်ႇမၢၼ် လႄႈဢမ်ႇဝႃႈဢီသင်တေပဵၼ်မႃးၵေႃႈယဝ်ႉ။